မႂ်ႇသုင်ၶႃႈ ပီႈၼွင်ႉဝၢၼ်ႈထိူတ်ႉထႆး။ မိူဝ်ႈလဵဝ် တေၸူၵ်းၵၼ်ၵႂႃႇတီႈလႂ်ၶႃႈၼႆႉ။ တေမိူဝ်းၵုင်းထဵပ်ႈ တေမိူဝ်းလူႇမိူဝ်းဝႆႈ မႄႈၽၼ်းပီႈလူင် မႄႈၶုၼ်ယႂ်ႇ ၶုၼ်ႁေႃၶမ်းၶႃႈ။ ဢေႃႈ ယဝ်ႉၵေႃႈ တေၶိုၼ်းၵႂႃႇတၢင်းလႂ်ထႅင်ႈၶႃႈလႃႇ။ တေၵႂႃႇလူႇၵႂႃႇဝႆႈ တီႈၶဝ်ၶရိတ်ႉသတုႁေ ယဝ်ႉၵေႃႈ တီႈၽြႃး သွၼ်ၵႅဝ်ႈ ၽြႃးသွၼ်ၵႅဝ်ႈ ဢေႃႈ။ ဝတ်ႉထမ်ႇမၵၢႆၶႃႈၼေႃႈ။ ဝတ်ႉထမ်ႇမၵၢႆ ဢေႃႈၶႃႈ။ လူတ်ႉလဵဝ်ၶႃႈ ၵမ်းၼႆႉ တေၵႂႃႇလူႇၵႂႃႇဝႆႈ တီႈၵုင်းထဵပ်ႈယဝ်ႉၶႃႈ။ ပီႈၼွင်ႉၶဝ် လႄႈၵေႃႈ မႃးလႄႈမႃး ႁႂ်ႈလႆႈလီၵျေႃႇၸွမ်းၵၼ်ၶႃႈ။ ထိုင်လႅဝ်ႉၶႃႈ ယဝ်ႉၶႃႈ ပီႈပီႈၼွင်ႉၼွင်ႉၶႃႈ။ ၽႅဝ်တီႈလႂ်ယဝ်ႉၶႃႈ မိူဝ်ႈလဵဝ်။ ถึงวัดซ่อนแก้วแล้วค่ะ จังหวัดเพชรบูรณ์ อำเภอเขาค้อ ဢလူဝ်း ၽြႃးတီႈဝတ်ႉသွၼ်ၵႅဝ်ႈၼႆႉ သပၢႆႇလီတႄႉၶႃႈၼေႃႈ ႁၢင်ႈလီတႄႉၶႃႈၼေႃႈ။ ใช่ค่ะ ပီႈၼွင်ႉၵူၼ်းမႃးလႄႇၵေႃႈ ႁၢင်ႈလီမိူၼ်ၵၼ်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ မႃးၽႅဝ်တီႈဝတ်ႉသွၼ်ၵႅဝ်ႈယဝ်ႉ မႃးဢဝ်ၵုသူဝ်ႇၵၼ်ၶႃႈၼေႃႈ။ မႃးၶႃႈ။ ပၼ်ႇယႃႇၵၢတ်ႇႁၢင်ႈလီတႄႉၶႃႈ။ ပၼ်ႇယႃႇၵၢတ်ႇတီႈဝတ်ႉသွၼ်ၵႅဝ်ႈၼႆႉၶႃႈၼေႃႈ။ သပၢႆႇႁၢင်ႈလီၼႃႇၶႃႈ။ မိူၼ်မိူင်းၽီလူင် မိူၼ်မိူင်းၼိၵ်ႈပၢၼ်ႇ ဢၼ်ၼၼ်ႉတီႈပိူၼ်ႈဝႃႈၵၼ်ၼၼ်ႉၶႃႈၼေႃႈ။ သပၢႆႇတႄႉယဝ်ႉၶႃႈ။ ၼမ်ႉတူၵ်း တီႈဝတ်ႉသွၼ်ၵႅဝ်ႈၶႃႈ။ ႁၢင်ႈလီတႄႉ ႁၢင်ႈလီဝႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈတေၽၢတ်ႇသေ ဝတ်ႉသွၼ်ၵႅဝ်ႈယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶိုၼ်းလူင်းဢဝ်တၢင်းတႂ်ႈၶိုၼ်းၼႆၶႃႈၼေႃႈ။ ႁဝ်းၶႃႈ မူႇပီႈၸုမ်းၼွင်ႉ ဢူၺ်းၵေႃႉတင်းသဵင်ႈၶႃႈ တေၶိုၼ်းလူင်းၵႂႃႇတၢင်းတႂ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈတေၽၢတ်ႇသေ ဝတ်ႉသွၼ်ၵႅဝ်ႈ။ ပေႃးၶႃႈမီးသုၼ်ႇမီးလၢပ်ႈ တိူဝ်ႉထီႇရၢင်းဝၼ်း 30 လၢၼ်ႉၼႆ ႁဝ်းၶႃႈတေမႃးလူႇမႃးတၢၼ်းထႅင်ႈၼႆၶႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ แม้ว่าท่านจะเห็นเพียงใด แต่ด้วยความสงสาร ท่านจึงแบ่งกล้วยและข้าวอีกครึ่งผลให้แก่สุนัขตัวนี้ แล้วได้ตั้งจิตอธิษฐานว่า ขึ้นชื่อว่าความอดอยากอย่างนี้ จงอย่าได้มีอีกเลย มีผ้าแค่เพียงสามผืน ทำหลับตื่นมีแต่ความชื่นบาน สมบัติมีแค่อัฐบริขาร เลี้ยงสังขารด้วยอาหารสาธุชน ตนทนหิวบำเพ็ญตบะ ท ဢေႃႈၶႃႈ ဢၼ်ႁၼ်ယူႇၼႆႉၵေႃႈ ပဵၼ်တၢင်းၶိုၼ်ႈလွႆၶိတ်ႉၸၵုတ်ႈၼႆၶႃႈၼေႃႈ။ ไปเรื่อยๆ เนาะ ไปเรื่อยๆ เอา สาธุ อ่ะ รับพยานมงคล รับพยานมงคล อ่ะ สาธุ อ่ะ แม่ใหญ่ใจดีเศรษฐี จ้ะ ขอเอาเก็บไว้ มีรถยนต์โยมให้ นิยมแผ่นทองก็ฟรีนะโยมนะ ใส่บาตรพระประจำวันเกิด ใครปีชง อ่ะ ปีชง ปี မႃးၶႃႈ ပီႈၼွင်ႉ ၶိုၼ်ႈၶဝ်လွႆၶိတ်ႉၸၵုတ်ႈၶႃႈ။ ၶႃႈ ၶိုၼ်ႈထႅဝ်ၼိုင်ႈပုၼ်ႈၵူၺ်းၶႃႈ။ မႃးၼင်ႈလူႁိူဝ်းၵမ်းၶႃႈ တေၶိုၼ်ႈၵႂႃႇတၢင်းၼႃႈ။ ၸွင်ႇႁိူဝ်းၶႃႈ ၸွင်ႇႁိူဝ်းၶႃႈ။ ႁိူဝ်းဢီးလူးၶႃႈ။ ၵူၺ်းၵႃႈဝႃႈ ႁိူဝ်းၵေႃႈၸွင်ႇၼႃႇၶႃႈ။ တေလႆႈၵုသူဝ်ႇၼႆၶႃႈၼေႃႈ။ ဢေႃႈ ႁႅင်းၵေႃႈၵုသူဝ်ႇႁႅင်းၶႃႈ။ ဢေႃႈ ၶတ်းႁႅင်း ၶတ်းႁႅင်း တေလႆႈၵုသူဝ်ႇယႂ်ႇၶႃႈၼေႃႈ။ ၼႆႉၵေႃႈပဵၼ်ၸွမ်းတၢင်းၶိုၼ်ႈလွႆၶိတ်ႉၸၵုတ်ႈၼႆၶႃႈ ပီႈၼွင်ႉ။ တေထၢႆႇပီႈၼွင်ႉၶဝ် ပဵၼ်ၸုတ်ႇပဵၼ်ၸုတ်ႇၶႃႈ။ ทุติยัมปิ ยอดเขาคิชฌกูฏแห่งนี้ การบูชาครั้งนี้ จงเป็นไปเพื่อความสุข เพื่อความเจริญรุ่งเรือง แก่ตัวข้าพเจ้าทั้งหลาย ความนิยมต่อปฏิบัติ ชีวิตจะได้เจริญรุ่งเรือง รุ่งโรจน์ ร่ำรวย ร่มเย็นเป็นสุข เรามากันด้วยศรัทธา ด้วยความมุ่งมั่น ด้วยความตั้งใจ ชุดต่อไปที่ยังไม่ได้ เทวดาทั้งหลาย ขอให้ท่านได้รับบุญกุศลในวันนี้ ဢေႃႈၶႃႈ ပီႈၼွင်ႉၶႃႈ ယၢမ်းလဵဝ်ၼႆႉ ႁဝ်းၶႃႈမႃးၽႅဝ်တီႈယိူင်းမၢႆယဝ်ႉၶႃႈၼေႃႈ လွႆၶိတ်ႉၸၵုတ်ႈၼႆႉၶႃႈ။ မိူဝ်ႈလဵဝ်ၵေႃႈ မႃးၽႅဝ်တီႈၸုတ်ႇသုတ်းထၢႆႉယဝ်ႉၼႆႉၶႃႈၼေႃႈ။ ႁဝ်းၶႃႈတေမႃးသူးတွင်းသေလႄႈ မၢတ်ႈမၢႆလႅင်ၼႆႉၶႃႈၼေႃႈ မၢႆလႅင် သူးတွင်းလွင်ႈၶႂ်ႈဝႃႈၶႃႈ ပဵၼ်ၼႆႉ မိူၼ်ၼင်ႇဢုပ်ႉသင်ႇၸႃႇသေၵမ်းၼႆႉၶႃႈၼေႃႈ။ ၶႃႈ ပီႈၼွင်ႉၶႃႈ ၾၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းၵရိင်ႇ ပၼ်ႁႅင်းသေၵမ်းၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ တင်းသဵင်ႈၶႃႈ။